မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် TV RFA ၾၢႆႇတႆးႁဝ်းၶႃႈတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ် ၵူႈၸဝ်ႈၵူႈၵူၼ်းယူႇၶႃႈၼေႃႈ။ တွၼ်ႈတႃႇဝူင်ႈၼႆႉတႄႉ တေဢဝ်လွင်ႈပၢင်ဢုပ်ႇဢူဝ်းထတ်းသၢင် ၼိူဝ်ၵၢၼ်မိူင်းမိူင်းမၢၼ်ႈၼၼ်ႉ မႃးတေႃႉတႆႇၶႆႈၼႄ ပီႈၼွင်ႉႁဝ်းၶဝ်ၶႃႈဢေႃႈ။ ဝၼ်းမိူဝ်ႈၼႆႉ လုမ်ႈၾႃႉႁၼ်ဝႃႈ ၵၢၼ်မိူင်းမိူင်းမၢၼ်ႈ လႅၵ်ႈလၢႆႈမႃးယဝ်ႉၼႆသေ ဢွၼ်ၵၼ်လူတ်းယွၼ်ႇပၼ် ၵၢၼ်ႁႅၵ်ႉႁၢမ်ႈပၢႆးမၢၵ်ႈမီး သႅၼ်ႇသျိၼ်ႇ။ ငဝ်းလၢႆးၵၢၼ်မိူင်းမိူင်းမၢၼ်ႈယၢမ်းလဵဝ် ပဵၼ်ဝႆႉၸိူင်ႉႁိုဝ်၊ မိူဝ်းၼႃႈတေၸၢင်ႈပဵၼ်မႃးၸိူင်ႉႁိုဝ်၊ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ဢဝ်လွင်ႈငမ်းယဵၼ်ၼႆႉ ငဝ်းလၢႆးမီးၸိူင်ႉႁိုဝ် ဢၼ်ဝႃႈၼၼ်ႉ ၵူၼ်းၼွၵ်ႈမိူင်းၼႂ်းမိူင်း ဢွၼ်ၵၼ်ၶႂ်ႈႁူႉၸွမ်း။ Divisions. This has a background why we have the present situation. မိူဝ်ႈဝၼ်းထီႉ 27 လိူၼ်ဢေႇပရႄႇ ႁူဝ်ၶမ်ႈ 5 မူင်းတေႃႇ 7 မူင်း ယူႇတီႈ Southeast Asian Institute of Global Studies SEAIGS ၸတ်းႁဵတ်းပၢင်ဢုပ်ႇဢူဝ်းထတ်းသၢင် ၵၢၼ်မိူင်းမိူင်းမၢၼ်ႈ တီႈၸၼ်ႉၸွမ်ၽႃးယႅပ်ႉ ၵဵင်းမႂ်ႇ ၸိုင်ႈထႆး မီးၵူၼ်းၶဝ်ႈႁူမ်ႈမွၵ်ႈ 50 ၵေႃႉ။ မီးၽူႈမွၵ်ႇလၢတ်ႈဢုပ်ႇဢူဝ်းသၢမ်ၵေႃႉ တွၵ်ႇတႃႇတဵင်းသူၺ်ႇ ၶူးသွၼ်ၾၢႆႇၵၢၼ်မၢၵ်ႈမီး ၸၼ်ႉၸွမ်ၽႃးယႅပ်ႉ ၼၢင်းၶိၼ်ႇဢုင်ႇမႃႇ Burma Partnership လႄႈ ဢူးဢွင်ႇၸေႃႇ ဢႄႇတီႇတႃႇ ၵေႃၶၢဝ်ႇဢေႇရႃႇဝတီႇ။ He coming back, but they found that in the civil servant, in the military, in the တွၵ်ႇတႃႇတဵင်းသူၺ်ႇ လၢတ်ႈၼႄပိုၼ်းၵႅၵ်ႈမိူင်းမၢၼ်ႈ တင်ႈတႄႇပၢၼ်ဢိင်းၵလဵတ်ႈ ႁႅၼ်းသိုဝ်ႉလွၵ်ႇတိုၵ်းသၢမ်ပွၵ်ႈသေ သိမ်းဢဝ်မိူင်းမၢၼ်ႈ တေႃႇထိုင်ဝၢႆးၵၢၼ်လိူၵ်ႈတင်ႈ 2010 ၼၢင်းဢွင်ႇသၢၼ်းသူႉၵျီႇ ပူၼ်ႉဢွၵ်ႇလွင်ႈၵုမ်းၶင်ၵိုၵ်းႁိူၼ်း။ မၼ်းၸၢႆးလၢတ်ႈဝႃႈ မိူင်းမၢၼ်ႈၼႆႉ ၶူဝ်းၶွင်ၼိူဝ်လိၼ်တႂ်ႈလိၼ် မီးၼမ်လိူဝ်ပိူၼ်ႈၼႂ်းမိူင်းဢေးသျႃးသေတႃႉ ပဵၼ်မိူင်းၽၢၼ်သုတ်း။ Yes, for the last 18 months of the time, in spite of the ၼၢင်းၶိၼ်ႇဢုင်ႇမႃႇ သပ်းလႅင်းၼႄၵၢၼ်မိူင်းမိူင်းမၢၼ်ႈယၢမ်းလဵဝ်။ မၼ်းၼၢင်းလၢတ်ႈဝႃႈ မိူင်းမၢၼ်ႈလႅၵ်ႈလၢႆႈမႃးယူႇၵမ်ႈၽွင်ႈ မိူၼ်ၼင်ႇ ပွႆႇပၼ်ၼၢင်းဢွင်ႇသၢၼ်းသူႉၵျီႇလႄႈ ၵူၼ်းတူၵ်းၶွၵ်ႈၵၢၼ်မိူင်းၵမ်ႈၽွင်ႈ။ တီႈသိုဝ်ႇမီႇတီႇယႃႇၵေႃႈ လွတ်ႈလႅဝ်းမႃး၊ ပႃႇလီႇမၼ်ႇၵေႃႈမီးမႃး၊ ၵၢၼ်ဢုပ်ႇလွင်ႈငမ်းယဵၼ်တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵေႃႈမီးမႃးယဝ်ႉ။ ၼႃႈ 2007 ၼၼ်ႉ မိူင်းမၢၼ်ႈမီးၵူၼ်းတူၵ်းၶွၵ်ႈၵၢၼ်မိူင်း 1000 ပၢႆ။ ဝၢႆး 2007 သင်ႇၶႃႇၶဝ်ၼႄၵၢင်ၸႂ်ယဝ်ႉ မီးမႃး 2000 ပၢႆ။ မိူဝ်ႈလဵဝ်တႄႉ ၵိုတ်း 900 ပၢႆၵူၺ်း။ ၵူၺ်းၵႃႈ ပေႃးပဵၼ်လွင်ႈလႅၵ်ႈလၢႆႈၶိုၼ်ႈယႂ်ႇတႄႉၸိုင် ၵူၼ်းတူၵ်းၶွၵ်ႈၵၢၼ်မိူင်းၼႆႉ တိုၼ်းဢမ်ႇထုၵ်ႇလီမီး။ ယွၼ်ႉပိူဝ်ႈၵၢၼ်လႅၵ်ႈလၢႆႈၸွမ်းမၢႆမီႈပၵ်းပိူင်ၼႆႉ ဢမ်ႇပႆႇမီးတႄႉတႄႉလႄႈ ပေႃးႁဵတ်းႁႂ်ႈလူင်ပွင်ၸိုင်ႈ ဢမ်ႇထုၵ်ႇၸႂ်ၵေႃႈ တေၸၢင်ႈၺွပ်းႁဝ်း။ မိူင်းမၢၼ်ႈႁူမ်ႈတုမ်ၼႆႉ ပေႃးဝႃႈပဵၼ်ႁိူၼ်းလင်ၼိုင်ႈ ၽႂ်ၵေႃႈဢမ်ႇၸႂ်ႈၸဝ်ႈႁိူၼ်း။ ပေႃးၶႂ်ႈလႆႈလွင်ႈငမ်းယဵၼ်လႄႈ လွင်ႈၶိုၼ်ႈယႂ်ႇတႄႉၸိုင် တေလႆႈမီးလွင်ႈၽဵင်ႇပဵင်းၼႂ်းၸၢဝ်းၶိူဝ်း။ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႆႉ မီးတီႈလိၼ်ၸၢဝ်းၶိူဝ်းၵူၺ်း။ ယွၼ်ႉၼၼ် တေလႆႈႁူမ်ႈၵၼ်ႁဵတ်း။ ၸၢဝ်းၶိူဝ်းၶဝ်ယိပ်းၵွင်ႈၵၢင်ႇသေ တိုၵ်းတေႃးမႃးၼႆႉ 60 ပီပၢႆ။ ၵူၺ်းၵႃႈ လူင်ပွင်ၸိုင်ႈသမ်ႉ တေသၢင်ႈလွင်ႈငမ်းယဵၼ်ၼႂ်းၶၢဝ်းတၢင်း 6 လိူၼ်ၵူၺ်းၼႆၼႆႉ ဢမ်ႇပဵၼ်လႆႈ။ ယၢမ်းလဵဝ်ၵေႃႈ ဢၼ်ဝႃႈလွင်ႈငမ်းယဵၼ်ၼႆႉ တိုၵ်ႉပဵၼ်ၽိဝ်မၼ်းၵူၺ်း။ Even though there are some hiccup in the parliament, as the NLD now is ဢူးဢွင်ႇၸေႃႇသမ်ႉ ထတ်းသၢင်လွင်ႈမိူင်းမၢၼ်ႈမိူဝ်းၼႃႈ။ မၼ်းၸၢႆးလၢတ်ႈဝႃႈ မိူဝ်းၼႃႈမိူင်းမၢၼ်ႈၼႆႉ တေလီယူႇ။ ပႃႇတီႇၼူၵ်ႉယုင်း NLD ၵေႃႈ ၵႂႃႇမီးၼႂ်းသၽႃးသေ တေၸၢင်ႈမူၼ်ႉမႄးပိူင်ငဝ်ႈပိုင်းမိူင်း 2008 ယဝ်ႉ။ ပေႃးထိုင်မႃး 2013 ၵေႃႈ ပၢင်ၶေႉၶဵင်ႇလႅၼ်ႈႁႅင်း Southeast Asia Games ႁိုဝ် SEA Games တေမႃးႁဵတ်းၼႂ်းမိူင်းမၢၼ်ႈ။ 2014 သမ်ႉ မိူင်းမၢၼ်ႈတေပဵၼ်ႁူဝ်ပဝ်ႈဢႃႇသီႇယၼ်ႇ။ 2015 ၵေႃႈ ၵူၼ်းပၢႆႈၽေးၶဝ် တေပွၵ်ႈၶိုၼ်းႁိူၼ်း။ US တင်းမၢၼ်ႈၵေႃႈ လွင်ႈၵပ်းသၢၼ်တေလီမႃး။ ၵူၺ်းၵႃႈ မိူင်းၶႄႇတႄႉ ယွၼ်ႉလႆႈလူင်းတိုၼ်းၼႂ်းမိူင်းမၢၼ်ႈမႃးၼမ်ၼႃႇယဝ်ႉလႄႈ တေဢမ်ႇပၼ်သုမ်းမိူင်းမၢၼ်ႈၵႂႃႇလႆႈငၢႆႈငၢႆႈ။ ၶဝ်တေပၵ်းတႃတူၺ်းၸွမ်းယူႇ။ Burmese people, they have eye contact. I don't know whether you notice those who have gone to Burma now. လွင်ႈလူတ်းယွၼ်ႇၵၢၼ်ႁႅၵ်ႉႁၢမ်ႈပၢႆးမၢၵ်ႈမီးၼိူဝ်မိူင်းမၢၼ်ႈၼႆႉတႄႉ ၽူႈလူင်ႉလႅၼ်ႇၶဝ်ႁၼ်ထိုင်ဝႃႈ တေပဵၼ်ၽေးတႃႇၵူၼ်းမိူင်းတႄႉတႄႉ။ ၵူၼ်းၼွၵ်ႈမိူင်း တေၶဝ်ႈမႃးလူင်းတိုၼ်းတင်းၼမ်၊ ၵူၼ်းမိူင်းၵေႃႈတေလႆႈၶၢႆႉပၢႆႈ။ မိူဝ်ႈလဵဝ်ယွၼ်ႉၶူင်းၵၢၼ် တေႃႇၵႅတ်ႉလႄႈၼမ်ႉမၼ်းလိပ်းဢၼ်လဵဝ်ၼႆႉသေ ၵူၼ်းမိူင်းလႆႈၶၢႆႉပၢႆႈမီးမွၵ်ႈ 18,000 ယဝ်ႉဝႃႈၼႆ။